ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၼွင်ႉၼွင်ႉႁဝ်းၶဝ် ပႃႈပႃႈႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မီးၵူၼ်းထၢမ်ၵၼ်မႃးၼမ်တႄႉတႄႉၶႃႈ လွင်ႈၵဵဝ်ႇၵပ်း ၼမ်ႉသူမ်ႈမၢၵ်ႇၽႃၼေႃႈ။ ၵမ်ႈၽွင်ႈထၢမ်ဝႃႈ သႂ်ႇၵိူဝ်ဝၢၼ်လီႁႃႉ သႂ်ႇၵိူဝ်ဝၢၼ်ႁႃႉ။ ၵမ်ႈၽွင်ႈထၢမ်မႃးဝႃႈ ယဝ်ႉၵမ်းၼႆႉ ႁဝ်းတေလႆႈၵိၼ်ၶိင်ႇလႂ် တီႈမၼ်းလီတီႈသုတ်းၼႆၶႃႈၼေႃႈ။ ပေႃးဝႃႈႁဝ်းတိုၼ်ႇမႃးၵၢင်ၼႂ်ၸဝ်ႉၼႃႇၼွင်ႉၼႃႇ တိုၼ်ႇမႃးၵၢင်ၼႂ်ၸဝ်ႉ ႁႂ်ႈသုၵ်ႈၼႃႈၶႃႈ ထူဝ်းၶဵဝ်ႈဝႆႉၵွၼ်ႇၼေႃႈ။ ထူဝ်းၶဵဝ်ႈယဝ်ႉၵေႃႈ ယၢင်ႇၵွႆႈၵိၼ်။ ၵွပ်ႈဝႃႈႁဵတ်းသင်လႄႈၼႆ ပေႃးဢမ်ႇထူဝ်းၶဵဝ်ႈၼႆ ဢၼ်တီႈႁဝ်းၵိၼ်ႁၢင်ႈမိူဝ်ႈဝႃးၵႂႃႇၼၼ်ႉ ႁဝ်းၼွၼ်းတင်းၶိုၼ်းဢဝ်ၼေႃႈ မၼ်းတေပဵၼ်ၶီႈၶဵဝ်ႈဢီႈသင် ဢၼ်ယူႇတီႈၼႂ်းသူပ်းႁဝ်းၼၼ်ႉၼႃႇ မၼ်းတေဢမ်ႇလီလႄႈသင် ဢၼ်ပဵၼ်သဵဝ်ႈမဵၼ် သဵဝ်ႈႁၢင်ႈၶမ်ဝႆႉၼႂ်းၵူင်ၶေႃးႁဝ်းလႄႈသင် ႁဝ်းထူဝ်းၶဵဝ်ႈ ႁဝ်းလၢင်ႉၶဵဝ်ႈ ႁဝ်းပႅတ်ႈလႆႈၵွၼ်ႇၼေႃႈ။ ယဝ်ႉၵေႃႈ မိူဝ်ႈၼၼ်ႉ ၸင်ႇၵွႆႈၵိၼ်လူင်းၶႃႈ။ ပေႃးဝႃႈႁဝ်းၵိၼ်ယဝ်ႉၼႆၼႃႇ ၵမ်ႈၽွင်ႈၵေႃႈထၢမ်ဝႃႈ သႂ်ႇၵိူဝ်ဝၢၼ်လီႁႃႉ ဢမ်ႇသႂ်ႇၵိူဝ်ဝၢၼ်လီၶႃႈၼႆ ပေႃးပဵၼ်လႆႈၵေႃႈ ဢမ်ႇလူဝ်ႇသႂ်ႇၵေႃႈလီၶႃႈ။ ဢဝ်ၼမ်ႉၵိူဝ်ဝၢၼ် ၼမ်ႉၵိူဝ်ဝၢၼ်ၸႂ်ႈ ဢဝ်ၼမ်ႉမၢၵ်ႇၽႃယူဝ်းယူဝ်း သႂ်ႇလေႃးၼမ်ႉဢုၼ်ႇဢုၼ်ႇၼႆႉၵူၺ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမၼ်းဢီးသူမ်ႈၼႃႇ ပူၼ်ႉတီႈဝၢၼ်ၼႆၵေႃႈ သႂ်ႇၼမ်ႉၽိုင်ႈၶႃႈၼေႃႈ။ ဢဝ်ၼမ်ႉၽိုင်ႈသႂ်ႇလေႃးၵႂႃႇၶႃႈ။ ယဝ်ႉၵေႃႈ ၵမ်ႈၽွင်ႈၵေႃႈ တေဢဝ်မႃးႁၼ်ဝႆႉၶႃႈၼေႃႈ။ ဢၼ်ဝီႇတီႇဢူဝ်ႇၵမ်းၼႆႉ တၢင်းၶဝ်တေဢမ်ႇႁၼ်ၼႆၶႃႈၼေႃႈ။ မၼ်းၸွႆႈသင်လႆႈလၢႆလၢႆၶႃႈလႃႇၼႆၶႃႈၼေႃႈ။ ဢၼ်ၵမ်းၼႆႉ တၢင်းၵမ်ႈၽွင်ႈဢမ်ႇလႆႈႁၼ်ၼေႃႈ။ မၼ်းၸွႆႈလၢင်ႉပၼ် လၢႆလၢႆလွင်ႈ လၢႆလၢႆမဵဝ်းၶႃႈၼေႃႈ။ လွင်ႈပၢႆးယူႇလီၶႃႈ လွင်ႈပၢႆးယူႇလီၶွင်ႁဝ်း လၢႆလၢႆမဵဝ်းၶႃႈ ၼမ်ႉမၢၵ်ႇၽႃၼႆႉၼေႃႈ။ ပေႃးဝႃႈၵေႃႉလႂ်လႄႈ ဢမ်ႇပႆႇၶႂ်ႈႁူႉ ဢမ်ႇပႆႇႁူႉလီ ဢမ်ႇယၢမ်ႈႁူႉၵေႃႈ ၶိုၼ်းၵႂႃႇမႄးလႆႈတူၺ်း ဝီႇတီႇဢူဝ်ႇဢၼ်ၵဝ်ႇတူၺ်းၶႃႈၼေႃႈ။ မၼ်းၸွႆႈသင်လႆႈလၢႆလၢႆၼႆၶႃႈၼေႃႈ။ ၵႂႃႇၸွႆႈမႄးပၼ်လၢႆလၢႆလွင်ႈၶႃႈ ၼႂ်းတူဝ်ၼႂ်းၶိင်းႁဝ်း ၸွႆႈလၢင်ႉပၼ်ၵူင်သႆႈၵူၼ်းႁဝ်းၶႃႈ။ ယဝ်ႉၵေႃႈ ဢေႃႈ ထႅင်ႈမဵဝ်းၶႃႈ ပေႃးဝႃႈႁဝ်းၵႂႃႇလႄႇတၢင်းၼွၵ်ႈမႃးၶႃႈၼေႃႈ ၵႂႃႇလႄႇတၢင်းၼွၵ်ႈမႃး ႁဝ်းၵႂႃႇၵၢတ်ႇၵႂႃႇသဝ်းမႃး မိူဝ်ႈၶၢဝ်းၼႆႉ ၶိင်ႇၼႆႉၶႃႈၼေႃႈ တၢင်းၼွၵ်ႈၼႆႉမၼ်းလီၵူဝ်ၶႃႈ။ ပေႃးဝႃႈႁဝ်းပွၵ်ႈၶဝ်ႈမႃးၼႆၵေႃႈ ဢဝ်ၼမ်ႉမၢၵ်ႇၽႃၼႆႉၶႃႈ တူမ်ႈၵိၼ်ၼမ်ႉမၢၵ်ႇၽႃတင်း ယႃႇပေၽူမ်ႈၵိၼ်ႁၢင်ႈမဵဝ်းၶႃႈၼေႃႈ ယႃႇပေၽူမ်ႈၵိၼ်ႁၢင်ႈမဵဝ်း ႁႂ်ႈၵိၼ်ၼမ်ႉမၢၵ်ႇၽႃၼႆႉတင်းၶႃႈ။ ႁဵတ်းဢုၼ်ႇဢုၼ်ႇမိူၼ်ၼႆႉၶႃႈ ၵိၼ်လၢင်ႉၶေႃးၵမ်းလဵဝ်ၶႃႈၼေႃႈ။ ပေႃးႁဝ်းၵႂႃႇတၢင်းၼွၵ်ႈ ပေႃးႁဝ်းၵႂႃႇသိုဝ်ႉၶွင် ႁဝ်းၵႂႃႇၵၢတ်ႇၵႂႃႇသဝ်းလႄႈသင်ၶႃႈၼေႃႈ မိူဝ်ႈလဵဝ်ၼႆႉၶႃႈ ႁဝ်းၵႂႃႇတၢင်းၼွၵ်ႈမႃးၵေႃႈ ၵိၼ်ၵမ်းလဵဝ်ၶႃႈ ၼမ်ႉမၢၵ်ႇၽႃၶႃႈၼေႃႈ ဢုၼ်ႇဢုၼ်ႇၶႃႈၼေႃႈ။ ၵူၼ်းၼႂ်းႁိူၼ်းႁဝ်းၵေႃႈလႆႈၵေႃႈယဝ်ႉၶႃႈ ပေႃးၶဝ်ၵႂႃႇတၢင်းၼွၵ်ႈပွၵ်ႈမႃးၵေႃႈ ႁဝ်းမႃးၵိၼ်ၼမ်ႉမၢၵ်ႇၽႃဢုၼ်ႇဢုၼ်ႇတႃႇသေႇၶႃႈၼေႃႈ။ မၼ်းၸွႆႈသင်လၢႆလၢႆၶႃႈလႃႇ ၼႂ်းဝီႇတီႇဢူဝ်ႇတူဝ်ၼႆႉၵေႃႈ တေဢမ်ႇပႆႇလၢတ်ႈၼႄတင်းသဵင်ႈမူတ်းၶႃႈၼေႃႈ။ ႁႂ်ႈၼွင်ႉၼွင်ႉႁဝ်းၶဝ် ပႃႈပႃႈၶဝ် ၵႂႃႇပွၵ်ႈတူၺ်းတၢင်းလင်ၶိုၼ်းထႅင်ႈၵမ်းၶႃႈ။ ပေႃးဝႃႈဢမ်ႇႁၼ်ၵေႃႈ ပေႃးဝႃႈတူၺ်းဢမ်ႇလႆႈၵေႃႈ ၶိုၼ်းလၢတ်ႈမႃးလဵဝ် ၵမ်းၼႆႉတေသျႄးမႃးပၼ်တူၺ်းထႅင်ႈၵမ်းၼႃႇၼွင်ႉၼႃႇ။ ဢေႃႈၶႃႈ။